ၵၢပ်ႈပၼ် တၢင်းႁူႉတၢင်းႁၼ်ၶဝ် ၶဝ်ၵႄႈႁိုဝ်ဢွၵ်ႇၵဝ်ဢွၵ်ႇမႃး တွင်းသူထိုင်ၼႆႉ။ ဢလူဝ်း သူယႃႇပေမႃးႁႆႈ ပေႃႈဢူႈမႄႈဢူႈတၢႆၵႃႈလႂ်လူး မႃးႁႆႈၼႆ မီးလၢႆလုၵ်ႈလူး။ ဢေႃႈ တိုၵ်ႉတႄႉထီႇယဝ်ႉၵႂႃႇပၢတ်ႇပိူၼ်ႈဝႆႉ ပၼ်ၵဝ်ယူႇဝႃႈ ၵဝ်ၶႂ်ႈလၢတ်ႈၼႄမႃးလႄႈ ၶဝ်ပွင်ႇၸႂ်ၼိူဝ်ၵဝ် ၵေႃႈလူဝ်ႇႁူႉထိုင်ဢိူဝ်ႈ။ ၸႂ်ႈယဝ်ႉ သူၵႂႃႇၸႂ်လႄႈ မႃးတီႈပိူၼ်ႈ ထုင်သူတူၺ်းၼႃႈသူဢိတ်းလူး။ မိူဝ်ႈလႂ်ၵေႃႈ ပိူၼ်ႈမဝ်းတႃႇသေႇ ၽႂ်တေဢဝ်ၵႂၢမ်းသူလႆႈလႃႇ ပေႃးဢိူဝ်ႈၼႃႇ။ ၵဝ်ယူႇဝႃႈ မီးပူႇၵၢင်ႉၶဝ်ၵေႃႈ ပွင်ႇၸႂ်ၵဝ် မႂ်းယင်းပွင်ႇၸႂ်ၵဝ်ထႅင်ႈၵွၼ်ႇ။ ၵဝ်တေႁႂ်ႈပွင်ႇလႃႇ မႂ်းပိူၼ်ႈမဝ်းတႃႇသေႇ ပိူၼ်ႈႁႂ်ႈၽိုၵ်းသႃလႆႈယၢင်ႇဢေႇမဵဝ်း ၼဝ်ႈလႃႈ ဝႃႈၵေႃႈ လူဝ်ႇႁၢႆၶိုၼ်းႁူဝ်ပိူၼ်ႈယဝ်ႉ။ ပေႃးၵၢင်ဝၼ်းၸမ်တူဝ်လႆႈ ၵဝ်တိတ်းတူဝ်ပၼ်မႃးလႆႈ။ တူဝ်မႄႈ တူဝ်မႄႈ မႂ်းၵႄႈၵေႃႈ ဢဝ်ဢီးလူၵၢင်ဝၼ်းၸမ်တူဝ်လႆႈ ၵဝ်